မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းၵူႈၵေႃႉၶႃႈ။ မိူဝ်ႈၵႆႈ မီးပီႈၼွင်ႉထၢမ်ၶဝ်ႈမႃး မႂ်ႇသုင်ၶႃႈ ပီႈၼွင်ႉတႆးလၢင်းၶိူဝ်းၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးၵေးသီးၼေႃႈ။ မႂ်ႇသုင်ၶႃႈ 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 ပီႈၸၢႆးတႆး မႂ်ႇသုင်ၶႃႈ ႁွမ်ႁွမ် မႂ်ႇသုင်ၶႃႈ ပီႈၼွင်ႉၵေးသီးၶႃႈ။ မႂ်ႇသုင်ၵူႈတီႈၵူႈတၢင်းၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၵႆႈ မိူဝ်ႈတိုၵ်ႉလွတ်ႈၵႃႇထႃႇၼၼ်ႉ မီးပီႈၼွင်ႉၶႂ်ႈထၢမ်တူၺ်း မၢႆၸၢၵ်ႈလၢတ်ႈ ၼႆလႄႈ မိူဝ်ႈၼႆႉၵေႃႈ ပဵၼ်ဝၼ်းသဝ် မိူဝ်ႈၽုၵ်ႈၵေႃႈ ပဵၼ်ဝၼ်းဢႃးတိတ်ႉ ၶႃႈဝႃႈ ပေႃႈမႄႈပီႈၼွင်ႉၶဝ် တူဝ်တၼ်းၵၼ်ၼေႃႈ ပဵၼ်ဝၼ်းလိုဝ်ႈၵၢၼ်လိုဝ်ႈငၢၼ်းၵၼ် ၵေႃႈလႄႈဢွၵ်ႇမႃး ၶိုၼ်းတူၺ်းပၼ်ၵၼ်။ မိူဝ်ႈၽုၵ်ႈတေပဵၼ်ဝၼ်းထီႉ 11 12 ၼႆႉ ပိူၼ်ႈၵေႃႈလိုဝ်ႈၵၼ်ၼႃႇၼေႃႈ ပဵၼ်ဝၼ်းမႄႈ။ မိူင်းထႆးၼႆႉ ပဵၼ်မိူင်း လွတ်ႈလႅဝ်းၵွၼ်းၶေႃ ပိူၼ်ႈမီးဝၼ်းပေႃႈဝၼ်းမႄႈ။ ဝၼ်းထီႉ 12 ၵေႃႈပဵၼ်ဝၼ်းမႄႈ။ မိူဝ်ႈၼႆႉၵေႃႈ ဝၼ်းထီႉ 10။ မႂ်ႇသုင်ၶႃႈ ပီႈၼွင်ႉတႆးၵျွၵ်ႉမႄးႁဝ်းၶႃႈ မႂ်ႇသုင်ၶႃႈ။ မီးပီႈၼွင်ႉၵျွၵ်ႉမႄး ယွၼ်းမႃး ႁႂ်ႈႁဝ်းလၢတ်ႈပၼ် လွင်ႈႁိူၼ်းယေးၼႆႉ ဢၼ်ၼႆႉၵေႃႈ ပႆႇလႆႈလၢတ်ႈ။ ဢဝ်ၶၢဝ်းယၢမ်းတူဝ်လဵဝ်ၼႆႉ လၢတ်ႈၵေႃႈလႆႈ ၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉၶဝ်ၵေႃႈ ပႆႇလႆႈထၢမ်မႃး မၢႆၸၢၵ်ႈလၢတ်ႈ ပႆႇမီးၽႂ်ထၢမ်လႄႈ ဢဝ်ၶၢဝ်းယၢမ်းတူဝ်လဵဝ်ၼႆႉ လၢတ်ႈပၼ် ဢၼ်ပီႈၼွင်ႉႁဝ်း တီႈမိူင်းၵျွၵ်ႉမႄး ထၢမ်မႃးၼၼ်ႉ။ မိူဝ်ႈမီးပီႈၼွင်ႉထၢမ်မႃးၵေႃႈ တေလႆႈလၢတ်ႈပၼ်ႁႂ်ႈ 063 529 5598။ ဢၼ်ၼႆႉလီၶႃႈ။ 635 ၼႆႉ ၵူၼ်းၸၢႆးၸႂ်ႉၼႆႉ မဵတ်ႉတႃႇလီၶႃႈ မဵတ်ႉတႃႇလီ။ ပိူၼ်ႈတူၺ်းႁဝ်းၼႆႉ ႁၢင်ႈလီလိူဝ်ၵဝ်ႇၶႃႈ။ 29 ၼႆႉၵေႃႈ ႁဵတ်းၽၵ်းၵေႃႈဝၢၼ် ႁဵတ်းၵၢၼ်ၵေႃႈၶႅမ်ႉ ဢၼ်ႁွႆးတိၼ်ႁွႆးမိုဝ်းလီ။ 55 ၼႆႉ ပဵၼ်ၵူၼ်းမီးသတိပိင်ႇၺႃႇ၊ 59 ၼႆႉ ပဵၼ်သထေးၼႃႇ၊ 59 95 ၼႆႉ ပဵၼ်သထေး၊ 98 89 ၼႆႉ ပဵၼ်ၵူၼ်းမီးဢမ်းၼၢတ်ႈၼႃႇ၊ ၵူၼ်းမီးပႃႇရမီႇ မီးဢမ်းၼၢတ်ႈၶႃႈ။ မႂ်ႇသုင်ၶႃႈ ၶႅၵ်ႇမိူင်းၶူင်းၵၢင်ၼႃႇ မႂ်ႇသုင်ၶႃႈ။ ပေႃႈသရႃႇ ပီႈၼွင်ႉတႆးမိူင်းၵိုင် မႂ်ႇသုင်ၶႃႈ။ ဢၼ်ပီႈၼွင်ႉတႆးႁဝ်း တီႈၵျွၵ်ႉမႄး ထၢမ်မႃးႁႂ်ႈလၢတ်ႈပၼ် ယွၼ်းမႃးႁႂ်ႈလၢတ်ႈပၼ်ၼၼ်ႉ ပေႃးႁဝ်းႁဵတ်းႁိူၼ်းလင်ၼိုင်ႈၼႆၵေႃႈ ႁဝ်းတေလႆႈတူၺ်းဝႃႈ ဝၢင်းႁိူၼ်းႁဝ်းၼၼ်ႉ တၢင်းလင်မၼ်းတေလႆႈၵႂၢင်ႈ တၢင်းၼႃႈမၼ်းတေလႆႈၵႅပ်ႈ ၸိူင်ႉၼၼ် ၼင်ႇၵႃႈပဵၼ်သထေးၶႃႈၼေႃႈ။ ဝၢင်းႁိူၼ်းႁဝ်းၶႃႈ တႅၵ်ႈတူၺ်း ႁဝ်းတေၵႂႃႇယူႇတီႈလႂ်ၵေႃႈယဝ်ႉ ဝၢၼ်ႈၼွၵ်ႈၼႃးပၢင်ႇၵေႃႈယဝ်ႉ ၼႂ်းဝဵင်း ၼႂ်းၶူး ၼႂ်းဝဵင်းၵေႃႈယဝ်ႉ ႁဝ်းလူဝ်ႇတႅၵ်ႈတူၺ်း ဝၢင်းႁိူၼ်းႁဝ်းဢွၼ်တၢင်း။ ပေႃးႁဝ်းတႅၵ်ႈတူၺ်း တၢင်းလင်မၼ်းၵႂၢင်ႈ တၢင်းၼႃႈမၼ်းၵႅပ်ႈ ဢၼ်ၼႆႉယူႇယဝ်ႉပဵၼ်သထေးၵူႈၵေႃႉၶႃႈ။ ပေႃးဝႃႈတၢင်းၼႃႈၵႂၢင်ႈ တၢင်းလင်မၼ်းၵႅပ်ႈ ပေႃးၼႆသမ်ႉ ယူႇယဝ်ႉ ၼိုင်ႈယူႇၼိုင်ႈၽၢၼ် ႁဵတ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေယူႇႁိူၼ်းၼႆၵေႃႈ ႁႂ်ႈတႅၵ်ႈတူၺ်းဝၢင်း ၸင်ႇၵွႆႈၶဝ်ႈယူႇၶႃႈ။ ဢဝ်တၢင်းလင်ၵႂၢင်ႈ တၢင်းၼႃႈမၼ်းၵႅပ်ႈၶႃႈၼေႃႈ။ ဝၢင်းႁိူၼ်းႁဝ်းၶႃႈၼၼ်ႉ ႁဵတ်းႁႂ်ႈမိူၼ်ၸိူင်ႉပိုင်ႈမႅင်းမၼ်းၼၼ်ႉၶႃႈဝႃႈ မၼ်းတေလႆႈပဵၼ်ၵူၼ်းမၢၵ်ႈၵူၼ်းမီး။ မႂ်ႇသုင်ၶႃႈ ပီႈၼွင်ႉတႆးလၢႆးၶႃႈ။ 063 425 26 629 ၼႃႇ။ ဢဝ်လီၶႃႈ လီၶႃႈ။ 099 478 5686 ဢၼ်ၼႆႉၵေႃႈလီၶႃႈ လီၶႃႈ။ ပီႈၼွင်ႉတႆးမိူင်းၵိုင် 0656252899 ဢေႃႈ လႆႈလီတႄႉတႄႉၶႃႈ လီတႄႉတႄႉၶႃႈ ဢေႃႈ။မႂ်ႇသုင်ၶႃႈ။ ဢေႃႈၶႃႈ ဢၢၼ်ႇတူၺ်းၶႃႈ။ ပေႃးဝႃႈ ပီႈၼွင်ႉၶဝ် ႁဵတ်းႁိူၼ်းၼႆၵေႃႈ ႁဵတ်းႁိူၼ်းၼႆႉ တၢင်းၼႃႈႁိူၼ်း ပိူၼ်ႈဝႃႈ ပဵၼ်တီႈယူႇ ပဵၼ်ၵၢင်ဝၢၼ်ႈၼႆၶႃႈၼေႃႈ။ တေလႆႈမီးတီႈမၼ်းၼႆၶႃႈဝႃႈ။ ယႃႇပေႁဵတ်းၸပ်းၽၢႆႇလႂ်ၽၢႆႇၼိုင်ႈ။ ႁိူၼ်းႁဝ်းၶႃႈၼၼ်ႉ ႁႂ်ႈယူႇၼႂ်းၵၢင်ဝႅင်းၶႃႈၼေႃႈ။ ဝႅင်းႁဝ်းၼႆႉ ႁႂ်ႈႁွပ်ႇႁိူၼ်း။ ပေႃးႁဝ်းလူဝ်ႇပႆၵႂႃႇၼႆၵေႃႈ ႁႂ်ႈပႆလႆႈၵူႈတၢင်း။ ပေႃးလူဝ်ႇၽုၵ်ႇၽၵ်း ၽုၵ်ႇဢီႈသင်ၼႆၵေႃႈ ႁႂ်ႈၽုၵ်ႇလႆႈၵူႈတၢင်း ၽုၵ်ႇမွၵ်ႇ ၽုၵ်ႇၽၵ်း ၸိူဝ်းၼႆႉၼေႃႈ။ တူၺ်းပၼ်ၽွင်ႈၶႃႈ သြႃႇၶူးမိူင်းလီ ပီႈၼွင်ႉတႆးၵျွၵ်ႉမႄး 0926743496 ၼႃႈ။ ဢၼ်ၼႆႉ လႅၵ်ႈႁႂ်ႈလီၶႃႈ။ ဢၼ်ၼႆႉမီး 67 ၼႃႇ၊ 67 ၼႆႉ လႅၵ်ႈႁႂ်ႈလႃႈၼႃႇ လႅၵ်ႈမႂ်ႇၼႃႇ။ ပိူၼ်ႈဝႃႈ ယႃႇပေၸႂ်ႉ 67 ၼႆႉ၊ 67 76 ၼႆႉ ယႃႇပေၸႂ်ႉၶႃႈ။ မၼ်းတေပဵၼ်လွင်ႈတုၵ်ႉၶသႂ်ႇတူဝ်ႁဝ်းၶႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်တီႈပိူၼ်ႈလီၸႂ်ႉၼႆႉ မီး 1221 1331 1881 6776 ယႃႇပေၸႂ်ႉလႃးလႃးၶႃႈၼေႃႈ။ တူၺ်းထႅင်ႈၵေႃႉၶႃႈ 0947647633 ဢၼ်ၼႆႉ သမ်ႉမီး ႁွမ်ၼူၼ်းၼႃႇ မီးသွင်တီႈၵွၼ်ႇၼႃႇ 76 ၼႃႇ။ ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇဝႆးဝႆးၶႃႈ ၼႆႉတႄႉ ယႃႇပေၸႂ်ႉလႃးလႃး မၼ်းလီၶႃႈ။ 0920655416 ၼႃႇ။ ဢၼ်ၼႆႉမီး 02 ၶႃႈ ပေႃး 02 ၼႆႉ ငိုၼ်းႁူဝ်ၵေႃႈယဝ်ႉၼႃႇ။ 0629341884 ဢၼ်ၼႆႉၵေႃႈ မီး 18 ၶႃႈၼေႃႈ။ 18 ၼႆႉ ယႃႇပေၸႂ်ႉၶႃႈ။ 1881 1221 1331 6776 ၸိူဝ်းၼႆႉ ယႃႇပေၸႂ်ႉၶႃႈ၊ ယႃႇပေၸႂ်ႉလႃးလႃးၼေႃႈ။ ဝႄႈႁႂ်ႈလႆႈၶႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ဢဝ်တီႈပေႃႈသြႃႇမိူဝ်းၵေႃႈလႆႈၼႃႇ။ ၵႂႃႇၵပ်းသိုပ်ႇမႃးလႄႈၼႃႇ။ တီႈပေႃႈသြႃႇၼႆႉ မီးၼမ်ၼႃႇ ဢၼ်လီၼႃႇ။ မိူဝ်းၸႂ်ႉ ႁႂ်ႈၸဝ်ႈမီး ၸဝ်ႈပဵၼ်သထေး၊ မႃးႁႃငိုၼ်းၵေႃႈ ႁႂ်ႈပဵၼ်သထေး ႁင်းၽႂ်ႁင်းမၼ်းၶႃႈ။0945306403 03 ၼႆႉ လွင်ႈဢွင်ႇမၢၼ်ၼႆႉ မၼ်းမီးၶႃႈ။ 0330 ၼႆႉ လွင်ႈဢွင်ႇလွင်ႈမၢၼ်ၼႆႉ မၼ်းမီး။ မၼ်းပွင်ႇဝႃႈ ပၢႆးၸႂ်ႁဝ်းၶႃႈၼႆႉ မီးလွင်ႈ ႁဵတ်းႁႂ်ႈၸႂ်ႁဝ်းသုၵ်ႉၵမ်ႈၼမ်ၶႃႈၼေႃႈ။ ႁဝ်းတေဝူၼ်ႉသင်ၵေႃႈ မၼ်းထိုင်တီႈ မၼ်းထိုင်ယွတ်ႈ။ ပေႃးဝႃႈ 0330 တႄႉ မၼ်းလီၶႃႈ လူဝ်ႇပႅတ်ႈႁႄႉ လူဝ်ႇပႅတ်ႈႁႄႉ ၶႃႈႁႃမႂ်ႇၶႃႈၼေႃႈ။ ဢေႃႈ ၶိုၼ်းဢုပ်ႇ ၶိုၼ်းလွင်ႈႁဵတ်းႁိူၼ်းၶႃႈၼေႃႈ။ ႁိူၼ်းၼႆႉ ပေႃးႁဵတ်းၼႆ ယႃႇပေႁဵတ်းၸပ်းၽၢႆႇလႂ်ၽၢႆႇၼိုင်ႈၼႃႇ ႁဵတ်းၼႂ်းၵၢင်ဝႆႉၼႃႇ။ ပေႃးႁဵတ်းၸပ်းၽၢႆႇလႂ်ၽၢႆႇၼိုင်ႈၼႆၵေႃႈ ၸပ်းၽၢႆႇလႂ်ၵေႃႈ မၼ်းပွင်ႇဝႃႈ မၼ်းဢမ်ႇမႅၼ်ႈၸွမ်း ၵျၢမ်းပိုၼ်းလေႃးၵ။ ၼႂ်းၵျၢမ်းပိုၼ်းလေႃးၵၼႆႉ မၼ်းလူဝ်ႇႁဵတ်းၼႂ်းၵၢင်ၶႃႈ ႁိူၼ်းၼႆႉ ႁႂ်ႈၵႂႃႇလႆႈၵူႈတၢင်း ၵႂႃႇတၢင်းဢွၵ်ႇတၢင်းတူၵ်း ႁႂ်ႈလႆႈၵူႈတၢင်း ၵႂႃႇတၢင်းႁွင်ႇတၢင်းၸၢၼ်း ႁႂ်ႈလႆႈ။ ၵမ်းၼႆႉ ၸွမ်ႁိူၼ်းၼႆႉ ႁႂ်ႈဝၢႆႇၵႂႃႇ တၢင်းဢွၵ်ႇတၢင်းတူၵ်းၶႃႈၼႃႇ။ ၸွမ်ႁိူၼ်းၼႆႉ ႁႂ်ႈမိူၼ်ၼင်ႇၵၢင်ဝၼ်းၼႃႇ ၵၢင်ဝၼ်းၼႆႉ မၼ်းဢွၵ်ႇမႃးတၢင်းဢွၵ်ႇ လူင်းၵႂႃႇတၢင်းတူၵ်း၊ ဢွၵ်ႇမႃးတၢင်းဢွၵ်ႇ လူင်းၵႂႃႇတၢင်းတူၵ်း ၸိူင်ႉၼႆ ၵူႈဝၼ်း ၵူႈဝၼ်း။ ၸွမ်ႁိူၼ်းႁဝ်းၵေႃႈ လူဝ်ႇဝၢႆႇၵႂႃႇတၢင်းဢွၵ်ႇ တၢင်းတူၵ်းၵူၺ်းၶႃႈ၊ ဝၢႆႇၸွမ်းၵၢင်ဝၼ်းၶႃႈ။ ပေႃးဝၢႆႇၸွမ်းၵၢင်ဝၼ်းၼႆ လုၵ်ႈဢွၼ်ႇလၵ်းလႅမ်ၶႃႈ။ ပေႃးမီးလုၵ်ႈမီးလၢင်းမႃးၵေႃႈ လၵ်းလႅမ် ပဵၼ်ၽူႈၼမ်းသုင်သုင် ပဵၼ်ၽူႈဢၼ်ႁူဝ်သုင်သုင် ၸိူင်ႉၼႆၶႃႈ။ လုၵ်ႈလၢင်းၵေႃႈ မီးပႃႇရမီႇၶႃႈ၊ ၸိူဝ်ႉၶိူဝ်းၶိုၼ်ႈယႂ်ႇၼႃႇ၊ လုၵ်ႈလၢၼ်ၶိုၼ်ႈယႂ်ႇ ပဵၼ်ၵူၼ်းမေႃဢွၼ်ႁူဝ်ပိူၼ်ႈ ၸိူင်ႉၼၼ်ၼႃႇ။ ၼႆႉပဵၼ်ၸွမ်ႁိူၼ်းၶႃႈၼႃႇ။ 0629452687 ဢၼ်ၼႆႉလီၶႃႈ၊ လီၶႃႈ။ 0805474651 ဢၼ်ၼႆႉလႆႈၶႃႈ။ ၸိူဝ်းၼႆႉ ဢၼ်ၼႆႉလီၶႃႈၼႃႇ။ ၸိူဝ်းၼႆႉလီၶႃႈ။ 0805474651 ဢၼ်ၼႆႉလီ။ ၸိူဝ်းၼႆႉ ၸိူဝ်းလႂ်ၶႃႈ။ 0815734697 ၼႆႉမီး 73 ၶႃႈ။ 73 ၵေႃႈမီး၊ 81 ၵေႃႈမီး။ ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ မႂ်ႇသုင်ၶႃႈ လုင်းသြႃႇႁဝ်း၊ ယွၼ်းႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ မိူၼ်ၵၼ်ၶႃႈ။ 0945625537 ဢေႃႈ မီး 37 ၶႃႈ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ပေႃးဝႃႈမီး 37 ၼႆ လူဝ်ႇႁႃမႂ်ႇ။ ပေႃးၽႂ်မီး 1221၊ 1331၊ 1881၊ 6776 ဢမ်ႇၼၼ်ၵေႃႈ 3773 ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ တူၺ်းၼႂ်းၸဵတ်းတူဝ်တၢင်းလင်ၵေႃႈလႆႈၶႃႈၼႃႈ၊ တူၺ်းၼႂ်းၸဵတ်းတူဝ်တၢင်းလင်၊ ၼႂ်းၸဵတ်းတူဝ်တၢင်းလင် ႁႂ်ႈလီၶႃႈ၊ ႁႂ်ႈလီၶႃႈ တင်းမူတ်းၶႃႈ။ 0656828925 ဢၼ်ၼႆႉလီတႄႉတႄႉၶႃႈ။ မွၵ်ႇၵွၼ်မိူင်းတႆး ဢၼ်ၼႆႉလီတႄႉတႄႉၶႃႈၼေႃႈ၊ လီတႄႉၶႃႈ။ သၼ်လွႆ ၵူၼ်းသၼ်လွႆၼေႃႈ၊ မႂ်ႇသုင်ၶႃႈ။ ၵူၼ်းသူတ်ႇၼႆႉ ပဵၼ်ၵႂၢမ်းထႆး၊ ပေႃးတႆးၼႆႉ ပိူၼ်ႈႁွင်ႉဝႃႈ ၵူၼ်းလွတ်ႈလႅဝ်းၼႆဝႃႇ။ ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ ၵူၼ်းလွတ်ႈလႅဝ်းၼႆ။ ပေႃးဝႃႈ လွတ်ႈလႅဝ်းၼႆႉ ပႆႇမီးၵူႈၶႃႈ။ ပဵၼ်ၵူၼ်းပႆႇမီးၵူႈၼႆႉ ႁွင်ႉဝႃႈ လွတ်ႈလႅဝ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0823406422 လီၶႃႈ။ ပေႃးဝႃႈ ဢၼ် 06 ၼႆႉ ယူႇၼႂ်းၵၢင်ဝႆႉၼႃႇ။ 06 ၼႆႉ ငိုၼ်းႁူဝ်ႈ၊ 6 ၼႆႉ ပွင်ႇဝႃႈ သထေးၼႃႇ၊ 6 ၼႆႉၼႃႇ၊ 6 ၼႆႉ ပွင်ႇဝႃႈ မီးငိုၼ်း။ ပေႃးတူဝ် 6 ၼႆႉ ၵႂႃႇၸပ်း 0 ၵေႃႈ မၼ်းႁူဝ်ႈပႅတ်ႈယဝ်ႉၶႃႈ။ ထႅင်ႈၵေႃႉၶႃႈ 09259786883 ၼၼ်ႉလီၶႃႈ၊ ဢၼ်ၼၼ်ႉလီၶႃႈ။ လီတႄႉတႄႉၼၼ်ႉတႄႉၼႃႇ။ ၸိူဝ်းၼႆႉ ၸိူဝ်းလႂ်ၶႃႈ။ မႂ်ႇသုင်မိူၼ်ၵၼ်ၶႃႈ။ ဢေႃႈ သၢဝ်တႆးသၼ်လွႆ ဢေႃႈ သၼ်လွႆငိုၼ်းၼႃႇ၊ သၢဝ်တႆးသၼ်လွႆငိုၼ်း ၵူၼ်းလွတ်ႈလႅဝ်း ၵူၼ်းလွတ်ႈလႅဝ်းဝႃႈ လွတ်ႈလွတ်ႈလႅဝ်းလႅဝ်း ပႆႇမီးၵူႈ။ သေႃးပဝိၼ်း ဢၼ်ၼႆႉၵေႃႈ ပဵၼ်ၵူၼ်းလွတ်ႈလႅဝ်းမႃးၼႃႇ။ သေႃးပဝိၼ်းၼႆႉ သေႃးပဝိၼ်းၼႆႉ ပဵၼ်ၵူၼ်းလွတ်ႈလႅဝ်း လွတ်ႈလႅဝ်းမိူၼ်ၵၼ်ၶႃႈ။ ၵေႃႈ 082 041 4569။ ၼႆႉၸႂ်ႉလႆႈၼႆႉ ၸႂ်ႉလႆႈၶႃႈၼႆႉ မီးငိုၼ်းၼႃႇ ဢၼ်ၼႆႉမီးငိုၼ်းၼႃႇ ၼႃႇ 4569 ၼႆႉ မီးငိုၼ်းၼမ်ၸႃႉ။ ယိၼ်းၸူမ်းယဝ်ႉၶႃႈ ပီႈသၢႆလူမ်း ၼမ်ႉပိုင်ႈ ၼႃႇ ၼမ်ႉပိုင်ႈ ယိၼ်းၸူမ်းမိူၼ်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တေႁႃမႂ်ႇၶႃႈ။ ယိၼ်းၸူမ်းၶႃႈ ႁႃမႂ်ႇၼေႃႈ ပေႃးႁႃမႂ်ႇၶႃႈ ပေႃးၵႂႃႇႁွတ်ႈတီႈလၢၼ်ႉၼၼ်ႉၼႃႇ ထူဝ်းႁႃလုင်းသြႃႇၼႃႇ လုင်းသြႃႇတေလိူၵ်ႈပၼ်သူၸဝ်ႈ ဢၼ်လီလီမၼ်းၼႃႇ။ ၵူၺ်းၵႃႈ သူလူဝ်ႇၵႂႃႇႁွတ်ႈတီႈလၢၼ်ႉၼႆႉ ၵွႆႈထူဝ်း ၵႂႃႇႁွတ်ႈတီႈလၢၼ်ႉၼႆႉ လိူၵ်ႈတူၺ်းယဝ်ႉၼႃႇ လိူၵ်ႈတူၺ်းယဝ်ႉ ၵဵဝ်ႇၵေႃႈ ၸင်ႇၵွႆႈထူဝ်းၼႃႇ။ ပေႃးဝႃႈပႆႇၸၢႆႇငိုၼ်းၼႃႇ ထူဝ်းမႃးထၢမ်ဝႃႈ ၸွင်ႇလီ လီၸိူင်ႉႁိုဝ် ၵႂႃႇၽၢႆႇလႂ် ၼႆၼႃႇ။ ၶႃႈၵိူတ်ႇဝၼ်းၼႆႉ ၶႃႈႁဵတ်းၵၢၼ်မိူဝ်ႈၼႆႉ ၼႆ လၢတ်ႈၸိူင်ႉၼၼ်ၼႃႇ။ ႁဝ်းၶႃႈတေတူၺ်းပၼ်သူၸဝ်ႈ ဝႃႈသူၸဝ်ႈတေၵႂႃႇသိုဝ်ႉတၢင်ႇတီႈၵေႃႈလႆႈၼႃႇ။ ပေႃးၶႂ်ႈသိုဝ်ႉတီႈလုင်းသြႃႇၵေႃႈ လုင်းသြႃႇၵေႃႈၶၢႆၼႃႇ။ ဢဝ်ၵမ်ၸႂ် ၵႂႃႇသိုဝ်ႉတၢင်ႇတီႈ ၸွမ်းလၢၼ်ႉၸွမ်းသႅင်ႇၵေႃႈ မီးၵူႈတီႈၼႃႇ။ လုင်းသြႃႇတေလိူၵ်ႈပၼ်သူလႆႈဢႃႇ။ 099 441 9794 ၼေႃႈ။ ၶႅမ်ႉၵႄႈၶႃႈ လီတႄႉတႄႉၶႃႈ။ 061 850 1880။ ဢၼ်ၼႆႉ ႁႃမႂ်ႇၶႃႈ ၼၢင်းၶမ်းသႃႇ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 065 445 8912။ ႁႃမႂ်ႇၶႃႈ ႁႃမႂ်ႇ။ 1221 1331 1881 6776။ ႁႃမႂ်ႇၶႃႈ ၼႃႇ။ 1221 1331 1881 6776 ၼႃႇ။ ၽႂ်မီးၸိူင်ႉၼႆၵေႃႈ ႁႃမႂ်ႇဢႃႇ ၼႃႇ ႁႃမႂ်ႇၶႃႈ။ 065 993 6856။ ဢၼ်ၼႆႉ လီတႄႉတႄႉ ပီႈမွၵ်ႇၵၼ်တႆးၼႆႉ လီတႄႉတႄႉၼႃႇ။ 099 429 1554။ ဢူဝ်ႈ ဢၼ်ၼႆႉၵေႃႈ လီတႄႉတႄႉၶႃႈ။ ၸိုဝ်ႈဝႃႈ ၸၢမ်ငိုၼ်းဝႃႈ ၶႅမ်ႉၵႄႈ ၸိုဝ်ႈၵေႃႈၶႅမ်ႉ မၢႆၽူင်းၵေႃႈၶႅမ်ႉ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယဝ်ႉၵေႃႈ ပီႈၼွင်ႉၵေးသီး 099 368 7743 ၼႃႇ လႄႈၶႃႈ ၸိူင်ႉၼႆၵေႃႈလႆႈ။ ပီႈၼွင်ႉၼမ်ႉပိုင်ႈ 097 630 080 396။ ဢၼ်ၼႆႉတႄႉ လူဝ်ႇပႅတ်ႈၵမ်းလဵဝ်ၼႆႉ။ ပေႃးၸႂ်ႉႁိုင်ၼႆ ပဵၼ်ယေႃးၵႃႇၼႆႉၼႃႇ။ ပေႃးၸႂ်ႉႁိုင်ပဵၼ်ယေႃးၵႃႇ ဢဝ်ပႅတ်ႈႁႂ်ႈၵမ်းလဵဝ်။ ယဝ်ႉၵေႃႈ 065 769 5075။ ဢၼ်ၼႆႉမီး 76 ၶႃႈ။ ပေႃးၽႂ်မီး 76 67 ၼႆႉ ႁႃမႂ်ႇၶႃႈ။ 086 190 1854။ ဢၼ်ၼႆႉၵေႃႈ ႁႃမႂ်ႇၶႃႈ 18။ ပေႃးမီး 18 ၼႆႉ လူဝ်ႇႁႃမႂ်ႇ။ ပေႃးၽႂ်မီး 1881 1221 1331 6776 3773 2772 ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇ ႁႃမႂ်ႇတိၵ်းတိၵ်းၶႃႈ။ 081 7240 653 ၼႃႇ။ ဢၼ်ၼႆႉ 066 ၼႆႉ ပွင်ႇဝႃႈ မၢၵ်ႈမီးၶႃႈ ၺႃးသုၼ်ယဝ်ႉၵေႃႈ လူဝ်ႇႁႃမႂ်ႇၶႃႈၼႆႉ ၼႃႇ။ ႁူၵ်းၼႆႉ ပွင်ႇဝႃႈ ငိုၼ်းၶမ်းဢႃႇ။ ပေႃးဝႃႈ သုၼ်ၵႂႃႇၸပ်းယဝ်ႉၼႆၵေႃႈ ငိုၼ်းၶမ်းၵေႃႈ ႁူဝ်ၵႂႃႇလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႃမႂ်ႇၶႃႈၼေႃႈ။ ပီႈမွၵ်ႇၵွၼ်တႆး 065 428 8298။ ဢၼ်ၼႆႉ ပွၵ်ႈထီႇၼႆႉ 428 ၼႆႉ ပေႃးၽႂ်မီးၼႆႉ ပွၵ်ႈထီႇ ထုၵ်ႇႁူၺ်ဢႃႇ ထုၵ်ႇႁူၺ်ၶႃႈ 428 ၼႆႉ။ 094 398 9185 6။ ဢၼ်ၼႆႉမီး 18 ၶႃႈ၊ ပေႃးမီး 18 လႆႈႁႃမႂ်ႇၶႃႈၼေႃႈ။ 062 635 5714။ လႄႈ ၸႂ်ႈလႄႈၶႃႈ။ 090 469 6275။ မီး 27 ၶႃႈ၊ ပေႃးမီး 27 တႄႉ ၵမ်ၸႂ်။ ၶႂ်ႈၸႂ်ႉၵေႃႈလႆႈၼႃႇ ၶႂ်ႈႁႃမႂ်ႇၵေႃႈလီၼႃႇ။ ပီႈသၢႆလူမ်းၼႃႇ 09259847969 ၼႆႉလီတႄႉတႄႉၼႆႉ ပီႈသၢႆလူမ်း ၼမ်ႉပိုင်ႈ လီၶႃႈ ဢၼ်ၼႆႉလီ။ 0967247933 9399 ဢၼ်ၼႆႉမီး 67 ၶႃႈ ပေႃးမီး 67 ၼႆႉ လီၶႃႈ ႁႃမႂ်ႇၼႃႇ။ 0993985041။ မၼ်းမီးငိုၼ်းၵူၺ်းၼႆႉ မီးငိုၼ်းႁႂ်ႈတူဝ်ၶႃႈ မီးငိုၼ်း ၶႂ်ႈၸႂ်ႉၵေႃႈၸႂ်ႉလႆႈ ၸႂ်ႉလႆႈ ဢၼ်ၸႂ်ႉလႆႈတႄႉ တႄႇဝႃႈငိုၼ်းၼႆႉဢမ်ႇမီး။ ယိင်းသၢဝ်တႆးပွတ်းႁွင်ႇ 212 ၼေႃႈ။ ဝႃႈၸိူင်ႉႁိုဝ်ၼၼ်ႉ 0620153490 ဢၼ်ၼႆႉမၼ်းမီးတူဝ်ငိုၼ်းၶႃႈ ႁႃမႂ်ႇၼႃႇ မီးတူဝ်ငိုၼ်း တူဝ်ငိုၼ်းပႃး မၼ်းမီးငိုၼ်း 0980016772 ၼႃႇ ဢၼ်ၼႆႉၵေႃႈႁႃမႂ်ႇၶႃႈ မၼ်းမီးငိုၼ်းၶႃႈ ႁႃမႂ်ႇ။ ယဝ်ႉၵေႃႈ 0629635259 ၼႆႉၶႅမ်ႉဢၼ်ၼႆႉ ၼၢင်းၶမ်းသႃၼႆႉ လီတႄႉတႄႉ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ။ 0989236461 ၼႆႉၵေႃႈလီၶႃႈ။ ပီႈသၢႆလူမ်း 09449300600 ၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ ပီႈသၢႆလူမ်း။ မၼ်းလီၶႃႈ ၸိူင်ႉၼႆၼႆႉလီ ပေႃးႁိုင်မႃး ပေႃးၼၼ် ပဵၼ်ယွင်ႇၶႃႈ ၼႆႉယွင်ႇ မီးလူမ်းယွင်ႇ ပေႃးၸႂ်ႉႁိုင်ၼႆ မီးလူမ်းယွင်ႇၶႃႈ။ ႁႃမႂ်ႇၶႃႈ။ ၵၼ်တေႃႇၶႃႈၼေႃႈ။ ၵၼ်တေႃႇၶႃႈ မၼ်းပဵၼ်ၸိူင်ႉၼၼ်ၶႃႈ တႃႇသိုဝ်ႈသိုဝ်ႈၶႃႈၼေႃႈ ယႃႇပေၸႂ်ႉႁိုင်ၶႃႈ လႅၵ်ႈၶႃႈ။ ၵဵင်းတွင်းၼႃႇ ပီႈၼွင်ႉၵဵင်းတွင်း 0636635317 မီး 31 ၶႃႈၼေႃႈ။ ပေႃးၽႂ်မီး 31 13 12 21 6776 1881 ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢူၺ်းၵေႃႉ သၢႆလူမ်း 0979063643 7 ဢမ်ႇလီၶႃႈ ႁႃမႂ်ႇ ဢၼ်ၼႆႉၵေႃႈ ႁႃမႂ်ႇလႃႈၼႃႇ ဢမ်ႇလီ။ မွၵ်ႇၵွၼ်တႆး 0654285646 ဢၼ်ၼႆႉၵေႃႈ ပွၵ်ႈထီႇဢၼ်ၼႆႉ 428 ၼႆႉ ထုၵ်ႇႁူၺ်ဢႃႈ။ 0633254044 မၼ်းမီးတူဝ်ငိုၼ်းႁႃႉ ငိုၼ်း တူဝ်ငိုၼ်းပႃး တႆးၵေႃႉတႄႉၼမ် မဵတ်ႉတႃႇတႄႉလီ တႄႉမၼ်းမီးငိုၼ်း ႁႃႁႂ်ႈမီးငိုၼ်း ႁႃမႂ်ႇၶႃႈ ဢၼ်မီးငိုၼ်းၼေႃႈ။ 09672479399 ဢၼ်ၼႆႉထၢမ်သွင်ၵမ်း ဢၼ်ၼႆႉႁႃမႂ်ႇၶႃႈ ပေႃးဝႃႈမီး 67 ၼေႃႈ 67 ၼႆႉ ယႃႇပေၸႂ်ႉၶႃႈ ႁႃမႂ်ႇ။ 093289409540 9 မႃးလႃႈ ၵဵင်းတွင်း ၸႂ်ႉၼႄႇ ဢၼ်ၼႆႉၸႂ်ႉလႄႈ ဢၼ်ၼႆႉ 093289 ၼႃႇ ဢၼ်ၼႆႉၸႂ်ႉၼႄႇ 5409။ ပီႈသၢႆလူမ်း 09428091 ၼႆႉတႄႉ မီးငိုၼ်းၼႃႇ ၼႆႉတႄႉ ဢၼ်ၼႆႉ မီးငိုၼ်းၵေႃႈမီးငိုၼ်း ထုၵ်ႇႁူၺ်ၵေႃႈထုၵ်ႇႁူၺ် ဢၼ်ၼႆႉၼႃႇ ပီႈသၢႆလူမ်း 09428091 ဢၼ်ၼႃႇ ပေႃးဝႃႈမီး 428 428 ၼႆႉ ထုၵ်ႇႁူၺ် ပွၵ်ႈထီႇ ပွၵ်ႈထီႇ။ မွၵ်ႇၵွၼ်တႆး 061 195196 ဢဝ် ၵျၢမ်းတႄႉတႄႉၶႃႈ လီတႄႉတႄႉ။ 0992540568 လႆႈၶႃႈ ၸႂ်ႉလႆႈ။ 0942737656 ဢၼ်ၼႆႉမၼ်းလီ ပီႈၼွင်ႉတႆးလၢင်းၶိူဝ်း ႁႃမႂ်ႇၼႃႇ ႁႃမႂ်ႇဝႆးဝႆး ယႃႇပေၸႂ်ႉႁိုင်ၶႃႈ မၼ်းလီ။ ဢေႃႈၶႃႈ လုင်းသြႃႇႁဝ်း ဢေႃႈၶႃႈ ယဝ်ႉၵေႃႈ 0627658646 ၼႃႇ ဢၼ်ၼႆႉမီး 76 ၼႃႇ 76 ၼႆႉမၼ်းလီ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉၶႃႈ တီႈၵူတ်းထုၵ်ႇၸႂ်ပၼ် ၶွပ်ႈၸႂ်တႄႉတႄႉၶႃႈ ယိၼ်းၸူမ်းၶႃႈ။ ဢူးၸၢႆးသႃႇ ယဝ်ႉၵေႃႈ လွမ်ႁၵ်ႉၼႃႇ မႂ်ႇသုင်ၶႃႈ ယိၼ်းၸူမ်းတႄႉတႄႉၶႃႈၼေႃႈ။ ၸိုဝ်ႈ ပၢၼ်ပဵၼ်ၶႅၵ်ႇမိူင်းထႆး။ မႃးယဝ်ႉ မႃးလႃႈ ၵဵင်းတွင်း 0882993571 ၼႆႉၶႅမ်ႉဢၼ်ၼႆႉ။ ထႅင်ႈၵေႃႉ 0947374663 ဢၼ်ၼႆႉ ယႃႇပေၸႂ်ႉၶႃႈ 3773 ၼႆႉ တုၵ်ႉၶ။ ၼွင်ႉသၢဝ်တႆး ထႆးယႂ်ႇ 0618624909 မၼ်းလုင်ႉၶႃႈ ၸိူင်ႉၼႆ မၼ်းလုင်ႉလိူင်ႇ မၼ်းႁိူဝ်ႈႁိူင်း မၼ်းလူၺ်ႈတႄႉတႄႉၶႃႈ။ မၼ်းမဝ်မၢၵ်ႈမီးၶႃႈ ႁႃမႂ်ႇၶႃႈ ႁႃမႂ်ႇ။ ဢၼ်ၶႅမ်ႉၵေႃႈ ပႃးၼမ်ၸႃႉ 624 ၼႆႉ 6249 ၼႆႉ ၶႅမ်ႉထၢၼ်ႈၼႃႇ လီထၢၼ်ႈၼႃႇ တႄႇမၼ်းလီမူတ်းၶႃႈ။ မၼ်းမီး 81 ၶႃႈ။ ပေႃးမီး 81 ၼႆႉ ၶႃႈႁၼ်ပိူၼ်ႈၸႂ်ႉမႃးႁိုင်ၼႃႇ ပိူၼ်ႈၸႂ်ႉ ၵမ်ႈၽွင်ႈၸႂ်ႉပဵၼ် 10 ပီယဝ်ႉၵေႃႈ မၼ်းမီးလႆႈၶႃႈ ဢၢႆႈ 81 ၼႆႉ။ ႁႃမႂ်ႇၶႃႈၼေႃႈ။ 81 ၼႆႉ ႁႃမႂ်ႇ၊ 8118 ၼႆႉ ႁႃမႂ်ႇၶႃႈ။ 09255029128 ဢၼ်ၼႆႉၵေႃႈ မီး 12 ၶႃႈ၊ 12 ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 0878975562 ဢၼ်ၼႆႉလီၶႃႈ၊ လီတႄႉတႄႉၶႃႈ။ 0613755110 ဢၼ်ၼႆႉမီး 37 ၶႃႈ။ ပေႃးမီး 37 တႄႉ ႁႃမႂ်ႇၶႃႈ ပႆႇၶႅပ်ႉ။ 0929651584 ဢၼ်ၼႆႉလီၶႃႈ လီတႄႉတႄႉ။ 0622398687 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ 0622398687 ၵေႃႉလဵဝ်ၵၼ် လီၶႃႈ လီၶႃႈ လီတႄႉတႄႉၶႃႈ။ 0948839464 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ ယိၼ်းလီယိၼ်းၸူမ်းၼႃႇ တီႈသူၸဝ်ႈလႆႈသိုဝ်ႉၺႃးဢၼ်လီ ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ်ဢႃႈ ႁႂ်ႈမၢၵ်ႈႁႂ်ႈမီးၼႃႇ ႁႂ်ႈမီးငိုၼ်းမီးၶမ်းၼမ်ၼမ်။ 082-151-7816 မၼ်းမီး 81 ၶႃႈ 81 ႁေ 21 ႁေ ၸမ်မီးၸွမ်းၵၼ်ဝႆႉၼႆႉ လူဝ်ႇႁႃမႂ်ႇၶႃႈ။ ႁၵ်ႉၽၢတ်ႇယၢပ်ႇ သၢႆထုင်ႉၶုၼ် မိူင်းၶုၼ်ယူႇၼႃႇ ၸိုဝ်ႈၶႅမ်ႉၼႃႇ။ ပီႈမွၵ်ႇၵွၼ်မိူင်းတႆး 061-168-5416 ဢၼ်ၼႆႉ မေႃသိုဝ်ႉၵႄႈၵေႃႉၼႆႉ ၸိုဝ်ႈၵေႃႈၶႅမ်ႉ ၼမ်ႇပၢတ်ႈၽူင်းၵေႃႈၶႅမ်ႉ ပေႃး ပေႃးပဵၼ်သြႃႇ လူဝ်ႇၸႂ်ႉမဵဝ်းလႂ်ၶႃႈ။ ဢေႃႈ ပေႃးပဵၼ်သြႃႇႁႃႉ ပေႃးပဵၼ်သြႃႇၼႆႉ လူဝ်ႇၸႂ်ႉ 159 ၼႃႇ 159။ 5995 ႁႂ်ႈမီးၼႃႇ ပေႃးမီးၼႆလီဢဝ်ဝႃႈ 5995 159 ၵေႃႈလႆႈ ပေႃး 159 ၼႆႁႃယၢပ်ႇၵေႃႈ ဢဝ် 59 959 ၼႃႇ 959 959 159 ဢၼ်ၼႆႉၼႃႇ ယိၼ်းၸူမ်းၶႃႈ။ 061-168-7597 ၼႃႇ ၶႅမ်ႉၸႃႉၼႃႇ 168 ၼႆႉလႆႈၵေႃႈ ပဵၼ်သထေးဢႃႉ 168 ၼႆႉ ပဵၼ်ၵူၼ်းမီး ထႅင်ႈၸဝ်ႈၼႆႉသမ်ႉ 063-687-7463 ၼႆႉၶႅမ်ႉတႄႉတႄႉၼႃႇ ၶႅမ်ႉတႄႉတႄႉၶႃႈ။ ထႅင်ႈၵေႃႉၶႃႈ 061-804-0563 ဢၼ်ၼႆႉဢဝ်ပႅတ်ႈႁႂ်ႈ ယႃႇပေၸႂ်ႉ မၼ်းတုၵ်ႉၶယွၼ်းၼႆႉၼႃႇ တုၵ်ႉၶယွၼ်းၼႃႇ ဢဝ်ပႅတ်ႈၼႃႇ ယႃႇပေၸႂ်ႉ။ 063-529-5598 ဢၼ်ၼႆႉလီၶႃႈ ၸိူင်ႉၼႆလႄႈ လီၶႃႈ။ မၼ်းပႃးမဵတ်ႉတႃႇၵူၺ်း ပေႃးလူဝ်ႇမဵတ်ႉတႃႇတႄႉ မၼ်းလီ မၼ်းပႃးမဵတ်ႉတႃႇသေဢိတ်းၼၼ်ႉၼႃႇ မၼ်းမီးမဵတ်ႉတႃႇ ပေႃးၵႂႃႇၵဝ်းသၢဝ်တႄႉ မၼ်းဢမ်ႇဢွင်ႇ ပေႃးႁႃငိုၼ်းတႄႉလႆႈယူႇ။ 080-678-5296 ၼႃႇ မၼ်းမီး 67 ၶႃႈ ပေႃးမီး 67 ၽႂ်လႂ်မီးႁႃႈ ပေႃးၽႂ်လႂ်မီးၼႃႇ 67 76 1221 1331 1881 ၼႆႉ ပေႃးၽႂ်မီးၵေႃႈလႅၵ်ႈၼႃႇ ၵေႃႈသိုဝ်ႉမႂ်ႇၼႃႇ ၵေႃႈႁႃသိုဝ်ႉမႂ်ႇႁင်းၽႂ်မၼ်းၼႃႇ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇႁဝ်းတူၺ်းပၼ် ယိၼ်းၸူမ်းမိူၼ်ၵၼ်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၵူၼ်းႁဝ်းၶႃႈၼႆႉလူဝ်ႇ ၽႂ်လႂ်မီးတၢင်းႁူႉၵေႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈၼႃႇ ဢဝ်မႃးလၢတ်ႈၼႄၵၼ်တိၵ်းတိၵ်းၶႃႈ ယႃႇပေၶီႈထီႇၼႃႇ ပေႃးၶီႈထီႇၼႆ ပေႃးတၢႆၵေႃႈႁႃလၢႆဢဝ်။ ၵူၼ်းမိူဝ်ႈၵွၼ်ႇၼႆႉ ပေႃးမီးၵႃႇထႃႇၵတ်ႉၼႆ ဢမ်ႇပၼ်ၽႂ်ဢႃႈ ပေႃးၶဝ်တၢႆၵေႃႈႁႃလၢႆဢႃႈ။ ၵူၼ်းတေႃႈလဵဝ်ၼႆႉ ပိူၼ်ႈထီႇ ပိူၼ်ႈထီႇ ယႃႇပေထီႇ ၽႂ်မီးသင်ၵေႃႈပၼ်ၵၼ်တိၵ်းတိၵ်းၶႃႈ လူဝ်ႇႁႂ်ႈယိုၼ်ႈပၼ်ၵၼ်။ ပဵၼ်တႃႇၼပႃႇရမီႇၶႃႈ။ ယိုၼ်ႈပၼ်တၢင်းႁူႉ လၢတ်ႈၼႄပၼ်တၢင်းႁူႉ။ မိူၼ်ၼင်ႇၸဝ်ႈၵၢင်းသိူဝ်ၼႆႉ တၢႆၵႂႃႇ 500 ပီဢႃႉ ပိုၼ်းၸဝ်ႈတိုၵ်ႉမီးတေႃႇတေႃႈလဵဝ်ဢႃႉ။ ၵူၼ်းၼပ်ႉထိုဝ်ၸဝ်ႈတိုၵ်ႉမီးတေႃႈလဵဝ် ၵွပ်ႈပိူဝ်ႈဝႃႈလၢတ်ႈၵႂၢမ်းပဵၼ်တၢင်းႁူႉ။ သုၼ်းၸိုဝ်ႇ ၶူင်ၸိုဝ်ႇၼႆႉ မိူင်းၶႄႇၼႆႉ တၢႆၵႂႃႇသမ်ႉပေႃးမီး 2000 ပီဢႃႉ ၵူၼ်းၼႆႉတိုၵ်ႉလၢတ်ႈၸိုဝ်ႈၵူႈဝၼ်းၼႃႇ ၵွပ်ႈပိူဝ်ႈလၢတ်ႈၵႂၢမ်းပဵၼ်တၢင်းႁူႉၼႃႇ။ ပေႃးပဵၼ်တၢင်းႁူႉၼႆႉ ဢဝ်မႃးလၢတ်ႈတိၵ်းတိၵ်းၶႃႈ။ ၵေႃႉလဵၵ်ႉၵေႃႉယႂ်ႇဢမ်ႇဝႃႈ ႁၢင်ႈလီႁၢင်ႈၸႃႉဢမ်ႇဝႃႈ ၵူၼ်းယိင်းၵူၼ်းၸၢႆးဢမ်ႇဝႃႈ လူဝ်ႇလႆႈၵႆႉႁေ ဢဝ်မႃးလၢတ်ႈတိၵ်းတိၵ်းၶႃႈ။ မၼ်းတေၵႂႃႇပၼ်ဢၵျူဝ်းပီႈၼွင်ႉ ၵေႃႉဢၼ်လူဝ်ႇၸႂ်ႉလူဝ်ႇတိုဝ်းမၼ်း။ မၢင်ၵေႃႉၵေႃႈလူဝ်ႇ မၢင်ၵေႃႉၵေႃႈဢမ်ႇလူဝ်ႇ ၵွပ်ႈပိူဝ်ႈဝႃႇသၼႃႇဢမ်ႇမိူၼ်ၵၼ်ၼႃႇ။ ပေႃးၵႂႃႇမႅၼ်ႈႁႂ်ႈၵေႃႉဢၼ်လူဝ်ႇၼၼ်ႉၼႆၵေႃႈ မၼ်းၵေႃႈၸူမ်းၼႃႇ။ ပေႃးဝႃႈၸူမ်းၼႆၵေႃႈ ပဵၼ်ၵုသူဝ်ႇဢဝ်ၼႃႇ။ ၵုသူဝ်ႇဢမ်ႇႁႃတီႈၵူၼ်း တေႁႃတီႈလႂ်ၼၼ်ႉၼႃႇ။ 062-097-1864 ဢၼ်ၼႆႉႁႃမႂ်ႇၶႃႈ မၼ်းမီး 18 ၼႃႇ။ 09776515400 ဢၼ်ၼႆႉႁႃမႂ်ႇၶႃႈ ပေႃးဝႃႈမၼ်းမီး 76 ၼႃႇ 76 လႄႈၵေႃႈထႅင်ႈဢၼ်ၼၼ်ႉ 400 ဢၼ်ၼႆႉၵေႃႈလူဝ်ႇႁႃမႂ်ႇၼႃႇ။ 09776515400 ၼႃႇ မၼ်းပႆႇၶႅမ်ႉ ႁႃမႂ်ႇၶႃႈၼေႃႈ။ ၶတ်းၸႂ်ႁႃၶႃႈ မၼ်းမီးယူႇၵူႈတီႈၶႃႈ။ ပေႃးႁဝ်းမေႃႁႃ ႁဝ်းလူဝ်ႇမေႃႁႃ လူဝ်ႇမေႃလိူၵ်ႈၵေႃႈ မီးၵူႈတီႈ မီးၵူႈတီႈ မီးၵူႈမိူင်းၼႃႇ။ 10 မူင်းႁႃႉ ဝႆးၵႄႈလႃႈ 10 မူင်းၶႃႈဝႃႈ။ ပေႃး 10 မူင်းတႄႉ လႆႈၶၢဝ်းယၢမ်းမၼ်းလႆႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလီသေတွၼ်းသေၵဝ်ႇၶႃႈ။ 062-256-2559 ဢၼ်ၼၼ်ႉလီၶႃႈ လီၶႃႈ။ 097-963-6478 ဢၼ်ၼၼ်ႉၵေႃႈလီၶႃႈ။ ထုၵ်ႇမႅၼ်ႈတႄႉၶႃႈ ပေႃႈသြႃႇလၢတ်ႈၼႆႉ ယိၼ်းၸူမ်း ဢဝ်ၵုင်ႇမုၼ်ၶႃႈ။ မိူၼ်ၵၼ်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။